မႂ်ႇသုင်ၶႃႈ ၼႆႉႁဝ်းမႃးလီပွႆးဝဵင်းႁႅင်ၼေႃႈ၊ ပဵၼ်ပွႆးဝဵင်းႁႅင်ၼႆႉ ႁဝ်းမႃးထၢႆႇတူၺ်း ၵူၼ်းၼႂ်းပွႆးၼႆႉ တေမီးသင်လၢႆလၢႆၼႆႉ၊ မီးလုၵ်ႈဢွၼ်ႇလုၵ်ႈဢိၼ်း ၵူၼ်းထဝ်ႈ ၵူၼ်းၵႄႇ ၵူၼ်းလႄႇ ဢၼ်ပိူၼ်ႈဝႃႈၼၼ်ႉၼႃႇ။ ၼႆႉတေပဵၼ်သၢဝ်တင်းလၢႆတႄႉမူႇၼေႃႈ၊ တူၺ်းတႄႉမိူၼ်သၢဝ်ၼႃႇ။ ၼႆႉတေပဵၼ်တၢင်းၼိူဝ်ပုၼ်ႉ ပိူၼ်ႈၵႃႈၼႆဝႃႈၼႆႉ။ ၼႆႉပိူၼ်ႈဝႃႈ တေပဵၼ်ၵူၼ်းမႃးပွႆးၼေႃႈ၊ မႃး ၵမ်ႈၽွင်ႈၵေႃႈ လုၵ်ႉတီႈၵႆမႃး၊ ၵမ်ႈၽွင်ႈၵေႃႈ လုၵ်ႉတီႈၸမ်မႃးၼေႃႈ၊ ၵမ်ႈၽွင်ႈၵေႃႈ လုၵ်ႉတီႈႁိူၼ်းမႃးၼေႃႈ၊ ၵမ်ႈၽွင်ႈ လုၵ်ႉတီႈၵျွင်းမႃးၼႆႉ ဢၼ်ၼႆႉမႃးၼႆႉ ၵူၼ်းၵေႃႈ ပိူၼ်ႈၵိုၼ်းၼႃႇ၊ မၢင်ၸိူဝ်းၵေႃႈ မႃးၶၢႆၽၵ်း ၶၢႆၽွၵ်း ၶၢႆၽႅၵ်ႉ ၸိူဝ်းၼႆႉၼေႃႈ၊ ၵမ်ႈၽွင်ႈၵေႃႈ မႃးၶၢႆၶူဝ်း ၶၢႆၶႄး ၶၢႆၶီႈ ၸိူဝ်းၼႆႉၼေႃႈ။ ၼႆႉ သၢဝ်ဢၼ်တီႈလႂ်ၵေႃႈ မူႇၼႃႇ။ ၼႆႉ တီႈဝႃႈ လူတ်ႉမႃး ၼႆႉပဵၼ် ၼႆႉလႄႈ ပဵၼ်ပွႆးထႅင်ႈဢၼ် ၼႆႉၵေႃႈ ပဵၼ်ပွႆးတီႈ ႁူၺ်ႈႁူၵ်းၼႆႉ ႁူၺ်ႈႁူၵ်းဝႃႈ။ ၼႆႉၵေႃႈ ပဵၼ်ၵူၼ်းမႃးပွႆးမိူၼ်ၵၼ်ၼႆႉ။ မၢင်တီႈၵေႃႈ ပေႃးမၼ်း ပေႃးလီတူၺ်းၵေႃႈ ႁဝ်းယိုတ်ႈၽႂ်းၽႂ်းၼေႃႈ။ ၼႆႉ ၵူၼ်းမႃးၵေႃႈ ၵိုၼ်းၼႃႇၼေႃႈ၊ ၵူၼ်းတၢင်းၼႆႉၵေႃႈ တဵမ်ၵႂႃႇသဵင်ႈ၊ ဢွၵ်ႇမႃးတူၺ်း တၢင်းၼႆႉၵေႃႈ တဵမ်ၵႂႃႇသဵင်ႈ။ ဢၼ်ၼႆႉတႄႉ ပဵၼ်ပိူၼ်ႈမႃးၵႃႈၼေႃႈ၊ ပိူၼ်ႈမႃးၵႃႈၼႆႉ ၵမ်ႈၽွင်ႈၵေႃႈ ၵႃႈ တၢင်းမေႃၽႂ်တၢင်းမေႃမၼ်းၼေႃႈ၊ လၢႆးၵႃႈၽႂ်လၢႆးၵႃႈမၼ်းၼႆႉ ၵူႈဝၢၼ်ႈဝၢၼ်ႈ ၵူႈဝဵင်းဝဵင်း ၵူႈဢိူင်ႇဢိူင်ႇၼႆႉ ပိူၼ်ႈတေမႃးၵႃႈၼႆႉ ပဵၼ်ၸုမ်းၽႂ်ၸုမ်းမၼ်းၼႆႉ။ ပေႃးမိူင်းပိူၼ်ႈတႄႉ ပိူၼ်ႈဝႃႈ ၵူၼ်းထဝ်ႈၵူၼ်းၵႄႇၼေႃႈ ပိူၼ်ႈၵႃႈလႆႈၵူႈၶၢဝ်း။ မိူင်းထႆးၼႆႉ ပေႃးမႃးတူၺ်းပဵၼ်မဵဝ်းၼေႃႈ၊ ၵူၼ်းသၢဝ်ဢွၼ်ႇသၢဝ်ဢိတ်းဝႃႈ ၸိူဝ်းၼႆႉ ၶဝ်ဢမ်ႇပေႃးသူႈႁတ်းၵႃႈမိူၼ်မိူင်းႁဝ်းၼႃႇ၊ တေပဵၼ်ၵူၼ်းယႂ်ႇၶဝ် ၵမ်ႈၼမ်ၵႆႉၵႃႈၼေႃႈ။ ပေႃးဝႃႈမိူင်းႁဝ်း ၵူၼ်းယႂ်ႇၵူၼ်းထဝ်ႈၶဝ် ၸိူဝ်းၼႆႉ ဢမ်ႇပေႃးႁတ်းၵႃႈၼႃႇ၊ ပဵၼ်သၢဝ်လၢႆလၢႆၵမ်ႈၵႃႈၼႆႉ။ မိူင်းထႆးၼႆႉ သၢဝ်ၵႃႈၼႆႉ ဢမ်ႇပေႃးသူႈႁၼ်ၼႃႇ။ ဢၼ်ၼႆႉၵေႃႈ တေမႃးထိုင်တီႈၵူၼ်းၶဝ်မႃးၼင်ႈၼေႃႈ၊ ဝၢႆးၵိၼ်ၶဝ်ႈယဝ်ႉၼႆႉ ၸမ်လူႇတၢၼ်းယဝ်ႉၼႆဝႃႈၼႆႉ ပိူၼ်ႈမႃးၼင်ႈဝႆႉၼႆႉ။ မႃးတူၺ်းတၢင်းၼိူဝ်ၵျွင်းၼႆႉၵေႃႈ တေမီးၵူၼ်းတၢင်ႇတီႈမႃးၼႆႉ မႃးၼင်ႈၵိၼ်ၶဝ်ႈၼႃႇ။ ၼႆႉတႄႉ ပဵၼ်တီႈၼိူဝ်ၵျွင်းၼႆႉ ၼိူဝ်ၵွင်းမူးၼေႃႈ။ ဢၼ်ၼႆႉတေပဵၼ်ၵူၼ်းဢၼ်မႃးပႂ်ႉၼႆဝႃႈ မႃးတူၺ်းၵႂႃႇတၢင်းၼႆႉ။ ဢၼ်ၼႆႉတီႈပိူၼ်ႈလဵင်ႉၶဝ်ႈၼႆဝႃႈၼႆႉ လဵင်ႉၶဝ်ႈ ၵိၼ်လၢႆလၢႆၼႃႇ ဢမ်ႇလႆႈသဵင်ႈၵႃႈၼႆႉ။ ပေႃးဝႃႈမႃးလီပွႆးၼႆႉ တိုၼ်းဢမ်ႇပႃးငိုၼ်းမႃးၵေႃႈ တိုၼ်းဢိမ်ႇတွင်ႉဢေႃႈ ၵေႃႈၶႂ်ႈၵိၼ်ၼႃႇ။ ပေႃးပဵၼ်မိူင်းထႆးၼႆႉ ႁဝ်းလဵဝ်တွၼ်ႈသွၼ်မဵဝ်းၵေႃႈ တေမီးႁူင်းလဵင်ႉၶဝ်ႈလၢႆ ၽၵ်းလၢႆ ၶဝ်ႈမုၼ်းလၢႆၼႆႉ ဢၼ်ပႆႇမီးတႄႉၵေႃႈ ႁူင်းပၼ်ငိုၼ်းလၢႆတႄႉ ပႆႇမီးၼႃႇ။ ၼႆႉဝႃႈ ၵူၼ်းလၢတ်ႈၼႆႉ ပိူဝ်ႈပဵၼ် ပိူဝ်ႈပွၵ်ႈၶႄႇမႃး ၵႆႉႁဵတ်းဢႃႈၼေႃႈ။ ၼႆႉတႄႉ ပဵၼ်တီႈပိူၼ်ႈလဵင်ႉၶဝ်ႈၼႆႉ ၼႆႉၵေႃႈ ဢဝ်ၵိၼ်လၢႆလၢႆမူတ်းၼေႃႈ။ ၸိူဝ်းၼႆႉ ပိူၼ်ႈတေမႃးလူႇ ပိူၼ်ႈဝႃႈ ပိူၼ်ႈလူႇလၢႆၼႆဝႃႈၼႆႉ။ ဢၼ်ၼႆႉၵေႃႈ တေပဵၼ်ၵူၼ်းဢၼ်တိုၵ်ႉၵိၼ်ၶဝ်ႈၼႆႉဝႃႈ သၢဝ်ဢၼ်ၵေႃႈ ၵိၼ်ၶဝ်ႈတီႈပိူၼ်ႈၼေႃႈ။ ဢၼ်ၼႆႉတႄႉ ပဵၼ်တီႈမၢႆတွင်း တီႈမႃးလီပွႆး ၵျွင်းႁူၺ်ႈႁူၵ်းၼေႃႈ။ မႂ်ႇသုင်ၵူႈၵေႃႉၶႃႈ။